မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 15 လိူၼ်ထူၼ်ႈ 1 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းဝႃႉ UWSA ၶဝ်ၼႆႉၶႃႈ ဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တႃႇ 13 ၵေႃႉ မွပ်ႈဢၢပ်ႈပၼ်တီႈၼႂ်းမိုဝ်း ၸဝ်ႈၼႃႈတီႈမိူင်းၶႄႇထႅင်ႈၼႆႉၶႃႈ။ ၵေႃႇမတီႇၽၢႆႇတႅပ်းတတ်းတြႃး ၼႃႈလိၼ်ၽွင်းငမ်းဝႃႉ WSP လႆႈဢွၵ်ႇၶေႃႈပိုၼ်ၽၢဝ်ႇၵႂႃႇဝႃႈ လႆႈဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ တႃႇ 13 ၵေႃႉ ဢၼ်တီႉၺွပ်းလႆႈၼႂ်းၼႃႈလိၼ်ၽွင်းငမ်းဝႃႉၼၼ်ႉ သူင်ႇဢၢပ်ႈပၼ်တီႈ လူင်ပွင်ၸိုင်ႈမိူင်းၶႄႇၶဝ်ၵႂႃႇၼႆႉၶႃႈ။ ၼႂ်းၵူၼ်းၸၢဝ်းၶႄႇ 13 ၵေႃႉ ဢၼ်ဢဝ်တူဝ်သူင်ႇၸဝ်ႈၼႃႈတီႈမိူင်းၶႄႇၵႂႃႇၼၼ်ႉ တႃႇ 11 ၵေႃႉ ပဵၼ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉသေလႄႈ ထႅင်ႈသွင်ၵေႃႉသမ်ႉ ပဵၼ်ၵူၼ်းၸိူဝ်းဢၼ်လူင်ပွင်ၸိုင်ႈမိူင်းၶႄႇ သူင်ႇလိၵ်ႈမႃး ၸီႉသင်ႇၸွပ်ႇထတ်းတီႉၺွပ်း ဢဝ်တူဝ်သူင်ႇပၼ်ၼႆႉၶႃႈ။ ဢၼ်လႆႈဢဝ်တူဝ်ၽူႈမီးတၢင်းၽိတ်း သူင်ႇဢၢပ်ႈပၼ်ၼႂ်းမိုဝ်းၸဝ်ႈၼႃႈတီႈၶႄႇၵႂႃႇၼႆႉ လႆႈႁဵတ်းၸွမ်းၼင်ႇပိူင်မၢႆမီႈ မီးဝႆႉၼၼ်ႉသေလႄႈ လႆႈဢဝ်ၵႂႃႇသူင်ႇဢၢပ်ႈပၼ်တီႈၵဵတ်ႉလၢၼ်ႇၽၵ်းတူလႅၼ်လိၼ် မၢႆၵေႃႉၼႆႉၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 1 2026 ၼၼ်ႉၵေႃႈ ၸဝ်ႈၼႃႈတီႈသိုၵ်းဝႃႉ UWSA လႆႈဢဝ်တူဝ်ၵူၼ်းႁဵတ်းၵၢၼ်ၵျႃးၽႅၼ်ႉ ၸၢဝ်းၶႄႇ 20 ၵေႃႉ ဢၼ်တီႉၺွပ်းဝႆႉၼၼ်ႉ သူင်ႇဢၢပ်ႈပၼ်ၸဝ်ႈၼႃႈတီႈလူင်ပွင်ၸိုင်ႈမိူင်းၶႄႇသေလႄႈ ၼႂ်းလိူၼ်ထူၼ်ႈ 1 ၼႆႉၵူၺ်း တၢင်းၽၢႆႇၸဝ်ႈၼႃႈတီႈသိုၵ်းဝႃႉ လႆႈဢဝ်တူဝ်ၸၢဝ်းၶႄႇၵျႃးၽႅၼ်ႉ သူင်ႇဢၢပ်ႈပၼ်တၢင်းမိူင်းၶႄႇ မီးၵႂႃႇသွင်ပွၵ်ႈယဝ်ႉၼႆၶႃႈ။ ၸွမ်းၼင်ႇၶေႃႈမုၼ်း ဢၼ်ၸုမ်းၶၢဝ်ႇၶဝ်လႆႈၵဵပ်းတွမ်ဝႆႉၼၼ်ႉတႄႉၵေႃႈ မိူဝ်ႈၼႂ်းပီ 2025 ၼၼ်ႉ တၢင်းၽၢႆႇၸဝ်ႈၼႃႈတီႈသိုၵ်းဝႃႉ UWSA ၼႆႉၼေႃႈ လႆႈဢဝ်တူဝ်ၵူၼ်းဢၼ်ႁဵတ်းၵၢၼ်ၵျႃးၽႅၼ်ႉ သူင်ႇဢၢပ်ႈပၼ်တၢင်းၽၢႆႇၸဝ်ႈၼႃႈတီႈမိူင်းၶႄႇၵႂႃႇ 16 ပွၵ်ႈ ၼႂ်းၼၼ်ႉပဵၼ်ၵူၼ်းမိူင်းၶႄႇ 533 ၵေႃႉလႄႈ ၵူၼ်းမိူင်းၶႄႇၸိူဝ်းဢမ်ႇမီးဝႂ်ၵပ်းတူဝ် ၸမ်မွၵ်ႈ 90,000 ၵေႃႉၼႆၶႃႈဢေႃႈ။ ၸွမ်းၼင်ႇၶေႃႇမတီႇတႅပ်းတတ်းတြႃး ၼႃႈလိၼ်ၽွင်းငမ်းဝႃႉ WSP ၼႆႉၼေႃႈ ပိုၼ်ၽၢဝ်ႇဝႆႉၼၼ်ႉ ၼႂ်းၵႄႈပီ 2020 တေႃႇပေႃးထိုင်ၼႂ်းပီ 2025 ၼႆႉ လႆႈဢဝ်ၵူၼ်းမိူင်းၶႄႇၼႆႉၼေႃႈ ၸိူဝ်းဢမ်ႇမီးဝႂ်ၵပ်းတူဝ် ဢၼ်တီႉၺွပ်းလႆႈၼၼ်ႉ သူင်ႇပၼ်ၸဝ်ႈၼႃႈတီႈၶႄႇၵႂႃႇ တင်းမူတ်းတေမီးၵႂႃႇ 87,484 ၵေႃႉယဝ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းဝႃႉ UWSA ၶဝ်ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတူင်ႉၼိုင် လုၵ်ႈၸုမ်းပီႈၼွင်ႉၶျၢင်း ၽွမ်ႉႁူမ်ႈၵၼ်ၶွတ်ႇၽွတ်ႈ CPU လႄႈတင်း CPA ဢွၼ်ႁူဝ်ၵၢၼ်သိုၵ်းၵၢၼ်မိူင်းၶျၢင်းၶဝ်ၼႆၶႃႈ။ တႃႇတေဢွၼ်ႁူဝ်တိုၵ်းတေႃး တႃႇၵူၼ်ႇယႃႉပႅတ်ႈပိူင်ဢႃႇၼႃႇၽွင်းငမ်း ၸဝ်ႈဢႃႇၼႃႇသိုၵ်းလႄႈ တႃႇသုၼ်ႇလႆႈတႅပ်းတတ်းႁင်းၶေႃ ၼႂ်းၸႄႈမိူင်းၶျၢင်းၼၼ်ႉ ၸင်ႇလႆႈၶွတ်ႇၽွတ်ႈၵေႃႇတင်ႈမႃး ၸုမ်းႁူမ်ႈတုမ်ၵူၼ်းမိူင်းၶျၢင်း CPU တပ်ႉသိုၵ်းၵူၼ်းမိူင်းၶျၢင်း CPU မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 2025 ၼၼ်ႉ လႆႈပိုၼ်ၽၢဝ်ႇဢွၵ်ႇဝႆႉ ၼႂ်းဝၼ်းထီႉ 12 လိူၼ်ထူၼ်ႈ 1 2026 ဝႆႉၼင်ႇၼႆၼႆၶႃႈ။ ၽွင်းယၢမ်းၵူၼ်းမိူင်းၶျၢင်း ဢွၼ်ၵၼ်သၢၼ်ၶတ်းၸဝ်ႈဢႃႇၼႃႇသိုၵ်းယူႇၼၼ်ႉ ၵူၼ်းမိူင်းၶျၢင်းၶဝ် လႆႈၶွတ်ႇၽွတ်ႈ လုၵ်ႈၸုမ်းၶွင်ႇသီႇ ၵိူဝ်းၵုမ်ၸိူဝ်ႉၸၢတ်ႈၶျၢင်းၸူဝ်ႈၶၢဝ်း ICNCC လႄႈ ၶေႃႇမတီႇႁူမ်ႈၵႅတ်ႇၶႄ ၸႄႈမိူင်းၶျၢင်း CJDC သေလႄႈ တေႁူမ်ႈၵၼ် ၶွၼ်ႈႁႅင်းၵၼ်သေလႄႈ သၢၼ်ၶတ်းၸဝ်ႈဢႃႇၼႃႇသိုၵ်းၵႂႃႇ ဝႃႈၼႆၶႃႈ။ ၵူၺ်းၵႃႈ ၽွင်းယၢမ်းလုၵ်ႉၽိုၼ်ႉယူႇၼၼ်ႉ ယွၼ်ႉပိူဝ်ႈဝႃႈ လွင်ႈပၵ်းၸႂ်ဝႆႉၼၵ်းၼိူဝ်ၵၢၼ်သိုၵ်းၵၢၼ်မိူင်း ဢမ်ႇမိူၼ်ၵၼ်လႄႈ လွင်ႈၽွမ်ႉႁူမ်ႈ CJDC လႆႈလုလႅဝ်ၵႂႃႇ ဝႃႈၼႆၶႃႈ။ ဝၢႆးသေၼၼ်ႉၵေႃႈ တႃႇတေႁဵတ်းသၢင်ႈၽေႃႇၼမ်ႉၼႄတူဝ် ၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်တူဝ်ထူပ်းၼၼ်ႉ လႆႈၶွတ်ႇၽွတ်ႈ ၸုမ်းပီႈၼွင်ႉၶျၢင်းသေလႄႈ ႁူမ်ႈမိုဝ်းၵၼ်တင်း ၸုမ်းမွႆးလီ ၼႂ်းၸႄႈဝဵင်းၵိၼ်ႇတူၺ်း မတူႇပီႇ မိၼ်းတတ်ႉ ၵၼ်ႇပလႅတ်ႉ လႄႈတင်း ဝဵင်းၽႃႇလၢၼ်း ၸိူဝ်းၼႆႉ ၸင်ႇတေၸၢင်ႈပဵၼ်မႃးလႆႈ ၼႃႈလိၼ်ဢၼ်ဢမ်ႇမီးၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၸုမ်း CPU CPA ဢၼ်တိုၵ်ႉၸင်ႇႁႃၶိုၼ်းၶွတ်ႇၽွတ်ႈၶိုၼ်ႈမႃးၼႆႉ မႂ်ႇၼႆႉၼႆၶႃႈၼေႃႈ မီးၶေႃႇမတီႇဢွၼ်ႁူဝ်လုၵ်ႉၽိုၼ်ႉ ဝဵင်းမိၼ်းတတ်ႉ ၸုမ်းၽွင်းငမ်းၵူၼ်းမိူင်း လႄႈ ၸုမ်း CDF မိၼ်းတတ်ႉ ၸုမ်းၽွမ်ႉႁူမ်ႈလုၵ်ႉၽိုၼ်ႉ မတူႇပီႇ လႄႈတင်း ၸုမ်း CDF မတူႇပီႇ ၸုမ်းၶွင်ႇသီႇဝဵင်းၵၼ်ႇပလႅတ်ႉ လႄႈ ၸုမ်းၽွင်းငမ်းၵူၼ်းမိူင်း လႄႈတင်း ၸုမ်း CDF ၵၼ်ႇပလႅတ်ႉ လႄႈတင်း ၸုမ်းၶွင်ႇသီႇတႆးတေႇတၼ်ႇတလႃႉ လႄႈတင်း ၸုမ်း CDF DAI ၸိူဝ်းၼႆႉၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉ ၵေႃႇပွင်ၵၢၼ်ၽွမ်ႉႁူမ်ႈ CPU CPA ၼႆႉ တေသိုပ်ႇပဵၼ်လုၵ်ႈၸုမ်းၶျၢင်းငီႇၼွင်ႇသေလႄႈ တႃႇႁဵတ်းႁႂ်ႈၵၢၼ်သိုၵ်းၵၢၼ်မိူင်း တိူဝ်းလႅတ်းဝႆးၶိုပ်ႈၼႃႈ တိူဝ်းမႃးလိူဝ်ၵဝ်ႇၼၼ်ႉၵေႃႈ တေႁူမ်ႈမိုဝ်းၵၼ်တင်းၸုမ်းဢူၺ်းလီ ၶွၼ်ႈႁႅင်းၸုမ်းလုၵ်ႉၽိုၼ်ႉ ၸိူဝ်းမီးယိူင်းဢၢၼ်းမိူၼ်ၵၼ်ၵႂႃႇသေၼႆၶႃႈ။ ၼႂ်းၸုမ်းႁူမ်ႈပွင်း CPU CPA ယၢမ်းလဵဝ်ၼႆႉၼႆၶႃႈၼေႃႈ မီးၸုမ်း CDF မိၼ်းတတ်ႉ MRO CDF မတူႇပီႇ လႄႈတင်း PDF ၵၼ်ႇပလႅတ်ႉ ၸိူဝ်းၼႆႉ ၶဝ်ႈပဵၼ်လုၵ်ႈၸုမ်း ၶျၢင်းငီႇၼွင်ႇဝႆႉသေယဝ်ႉ ၸုမ်း DRC CDF ၼႆႉ ပဵၼ်ၸုမ်းဢၼ်ၽၢတ်ႇဢွၵ်ႇၼႂ်းၶွင်ႇသီႇၶျၢင်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇၸုမ်းသိုၵ်းၶျၢင်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇၸုမ်းသိုၵ်းၶျၢင်းၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈ ၶၢၼ်းၵူၼ်းမိူင်းဝဵင်းယႂႃႇငၢၼ်ႇ သူင်ႇပၼ်ႁေႃၶဝ်ႈၽၵ်းၸွၵ်းၼႆၶႃႈ။ တီႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼႆႉ ပႃးၼႂ်းပၢင်လိူၵ်ႈတင်ႈၵမ်းထီႉသွင် ဢၼ်သိုၵ်းမၢၼ်ႈၸတ်းႁဵတ်း မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 1 2026 ၼႆႉၼႆၶႃႈဢေႃႈ။ ၽွင်းၵူၼ်းမိူင်းၵႂႃႇပၼ်သဵင်ၵၢင်ၸႂ်ယူႇၼၼ်ႉၼႆၶႃႈ သိုၵ်းမၢၼ်ႈႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း ထူဝ်းသိုၵ်းၶဝ်ႈၼႂ်းဢိူင်ႇၼႂ်းဝၢၼ်ႈ ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈႁၢဝ်ႈႁႅင်း ၶၢၼ်းၵူၼ်းဝၢၼ်ႈၵူၼ်းသူၼ် ႁဵတ်းပၼ် သူင်ႇပၼ်ႁေႃႇၶဝ်ႈၽၵ်းၸွၵ်းပၼ်ၶဝ်ပႃးၼႆၶႃႈ။ ဝၼ်းတွတ်ႈၶႅပ်းၵၢင်ၸႂ်ၼၼ်ႉ ပလိၵ်ႈသိုၵ်းမၢၼ်ႈလႄႈတင်း ၵူၼ်းၵမ်ႉထႅမ်သိုၵ်းမၢၼ်ႈ ပိဝ်ႇၸေႃးထီး ၵႂႃႇပႂ်ႉတီႈပွၵ်ႉဝၢၼ်ႈ ဢၼ်မီးႁူင်းတွတ်ႈၶႅပ်းၵၢင်ၸႂ် ၼိုင်ႈတီႈဢမ်ႇယွမ်း 20 ၵေႃႉ ၶၢၼ်ႉၵူၼ်းမိူင်းၼႂ်းပိုၼ်ႉတီႈ သူင်ႇႁေႃႇၶဝ်ႈၽၵ်းၸွၵ်းပၼ် တႃႇၶၢဝ်းတၢင်း 3 ဝၼ်းၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈၽွင်းမႃးပႂ်ႉႁူင်းတွတ်ႈၶႅပ်းၵၢင်ၸႂ်ယူႇၼၼ်ႉ လႆႈသူင်ႇပၼ်ႁေႃႇၶဝ်ႈပၼ်သိုၵ်းမၢၼ်ႈ ဢၼ်ၶဝ်ၶၢၼ်ႉႁေႃႇၶဝ်ႈၽၵ်းၸွၵ်းၼႆႉ ဢမ်ႇၸႂ်ႈပွၵ်ႈၼႆႉပွၵ်ႈလဵဝ် ၶဝ်ထႅမ်ႁႅင်းသိုၵ်းမႃးမိူဝ်ႈလႂ်ၵေႃႈ ၵူၼ်းဝၢၼ်ႈလႆႈၵႂႃႇသူင်ႇပၼ်ႁေႃႇၶဝ်ႈႁေႃႇၽၵ်း တႃႇၶဝ်တီႈၵျွင်းမုၼ်ၸဝ်ႈတႃႇသေႇ။ တီႈၼႂ်းဝၢၼ်ႈၸိူဝ်းၼၼ်ႉၵေႃႈ ယိပ်းၵွင်ႈၵၢင်ႇသေလႄႈ ဢႅဝ်ႇႁႃယွၼ်းၵိၼ်မၢၵ်ႇမႆႉ ၽၵ်း ၵႆႇ လဝ်ႈ ၶဝ်ႈၼိူဝ်ႉ ၸိူဝ်းၼႆႉ။ ဝၢႆးပၢင်လိူၵ်ႈတင်ႈၼႆႉ မၢင်ဝၢၼ်ႈတႄႉၵေႃႈ ၶဝ်ပွၵ်ႈၶိုၼ်းယဝ်ႉ၊ မၢင်ဝၢၼ်ႈတႄႉၵေႃႈ တိုၵ်ႉပၵ်းတပ်ႉဝႆႉယူႇ ဝႃႈၼႆၶႃႈ။ ယၢမ်းလဵဝ်ၼႆႉ ဝၢၼ်ႈဢၼ်သိုၵ်းမၢၼ်ႈပၵ်းတပ်ႉ ဢဝ်ႁူမ်ႇလူမ်ႈႁၢဝ်ႈႁႅင်းၼၼ်ႉ ပဵၼ်ဝၢၼ်ႈငွၵ်းသွၵ်ႇၼႆႉၼေႃႈ၊ ၵျွၵ်ႉၺႅၵ်ႉ မိၼ်းပလွင် လႄႈတင်း တိတ်ႉတမိတ်ႉၼႆႉၶႃႈ၊ တွင်ႇၽီႇ ၸိူဝ်းၼႆႉ ဝႃႈၼႆၶႃႈ။ ထိုင်ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း ထူဝ်းသိုၵ်းၶဝ်ႈၼႂ်းဢိူင်ႇၼႂ်းဝၢၼ်ႈ မိူဝ်ႈလႂ်ၵေႃႈ ၵူၼ်းဝၢၼ်ႈလႆႈသူင်ႇႁေႃႇၶဝ်ႈၽၵ်းၸွၵ်းပၼ်ၶဝ် တေမီး 3-4 လိူၼ်ယဝ်ႉၼႆၶႃႈ။ ၵူၼ်းႁဵတ်းၵၢၼ်သုၼ်ႇလႆႈသုၼ်ႇပဵၼ် ၼႂ်းၸႄႈဝဵင်းယႂႃႇငၢၼ်ႇ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၵူၼ်းဝၢၼ်ႈတႄႉၵေႃႈ လႆႈၵူဝ်တႃႇသေႇယဝ်ႉၶႃႈ။ ပေႃးၵႂႃႇသူင်ႇပၼ်ႁေႃႇၶဝ်ႈၵေႃႈ ၼႅတ်ႈသူင်ႇၼႅတ်ႈမိူဝ်းၶႃႈ။ ၶဝ်ဢမ်ႇမီးၵွင်ႈၵၢင်ႇသင် တင်းပေႃးလႆႈၵူဝ်ယူႇယဝ်ႉ။ ပေႃးပႃးၵွင်ႈၵၢင်ႇမႃးတႄႉၵေႃႈ ၶႅၼ်းၼႃႇၶႃႈ။ ၶဝ်ယွၼ်းသင်ၵေႃႈ ၵႃႈလႆႈပၼ်ၶႃႈဢေႃႈ ဝႃႈၼႆ။ လိူဝ်သေသိုၵ်းမၢၼ်ႈထူဝ်းသိုၵ်း ပၵ်းတပ်ႉယူႇၼႂ်းဢိူင်ႇၼႂ်းဝၢၼ်ႈယဝ်ႉ မိူၼ်ၼင်ႇတၢင်းဝၢၼ်ႈၵျွၵ်ႉတေႃး ၼႂ်းထိူၼ်ႇၸိူဝ်းၼၼ်ႉၵေႃႈ ၵႆႉၵႆႉလႆႈငိၼ်းသဵင်ၵွင်ႈသဵင်မၢၵ်ႇလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၶဝ်ထူဝ်းသိုၵ်းၶဝ်ႈၵွၼ်ႇၼႃႈပၢင်လိူၵ်ႈတင်ႈပုၼ်ႉၶႃႈ။ ၼႂ်းဝၢၼ်ႈၸိူဝ်းၼၼ်ႉ ယွၼ်ႉဝႃႈမၼ်းၸမ်ၵၼ်တင်းၸုမ်းလုၵ်ႉၽိုၼ်ႉၼႆလႄႈ ထိုင်မိူဝ်ႈလဵဝ် တိုၵ်ႉပၵ်းတပ်ႉဝႆႉယူႇၶႃႈ။ ၶဝ်ၶႅၼ်ႇဝၼ်းမၼ်းသေလႄႈ ထူဝ်းသိုၵ်းၶဝ်ႈၼႂ်းဝၢၼ်ႈ ၵႆႉၵႆႉလႆႈငိၼ်းသဵင်ၵွင်ႈသဵင်မၢၵ်ႇၼႂ်းထိူၼ်ႇၵူႈဝၼ်းၼႆၶႃႈ။ လိူဝ်သေၼၼ်ႉ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ဢမ်ႇမီးပၢင်တိုၵ်းၵေႃႈ သိုၵ်းမၢၼ်ႈ ထူဝ်းသိုၵ်းထႅမ်ႁႅင်းမႃးယူႇၵူႈဝၼ်းၶႃႈ။ သင်ဝႃႈၸုမ်းလုၵ်ႉၽိုၼ်ႉၶဝ် ၵၢင်ႇမၢၵ်ႇပွႆႇမၢၵ်ႇတူၺ်းလႄႈ ပၢင်တိုၵ်းၼႆႉ တိုၼ်းတေပဵၼ်ယဝ်ႉ။ ၶႂ်ႈလၢတ်ႈဝႃႈ ပေႃးဝႃႈဢမ်ႇဢဝ်ႁူမ်ႇလူမ်ႈပၼ်လႆႈ ဢမ်ႇဢဝ်ပုၼ်ႈၽွၼ်းပၼ်ၵူၼ်းမိူင်းၼႂ်းပိုၼ်ႉတီႈလႆႈၼႆ ဢမ်ႇၶႂ်ႈႁႂ်ႈႁဵတ်းသင်။ မိူၼ်ၼင်ႇဝၢၼ်ႈမိၼ်းပလွင်ၼႆႉ ထုၵ်ႇၾႆးၽဝ်မူတ်း ပဵၼ်ပၢင်တိုၵ်း ၵူၼ်းမိူင်းလႆႈပၢႆႈၽေးသိုၵ်း ဢမ်ႇမီးတီႈယူႇတီႈၵိၼ်။ ၼႂ်းၵႄႈၶဝ်တိုၵ်းၵၼ်ယူႇၼႆႉ ၵူၼ်းမိူင်းႁဝ်းၶႃႈၵူၺ်း ဢၼ်လႆႈၶၢမ်ႇၶီႈသူမ်ႈမၼ်း ဝႃႈၼႆၶႃႈ။ တီႈဝဵင်းဝၢၼ်ႈငႂ်ႈ ယႂႃႇငၢၼ်ႇၼႆႉ မီးတပ်ႉသိုၵ်းထၼု TPLA ၸုမ်းလုၵ်ႉၽိုၼ်ႉ ၵဵဝ်းၽိဝ် လႄႈတင်း ၸုမ်းသိုၵ်းထၼု TSNTA ၶဝ်ႈတူင်ႉၼိုင်ယူႇသဝ်းဝႆႉၵူၺ်းဢမ်ႇၵႃး ပျီႇတူႉၸိတ်ႉပဢူဝ်း PNO တပ်ႉသိုၵ်းမၢၼ်ႈၵေႃႈ ၵႆႉထႅမ်ႁႅင်းသိုၵ်းၶဝ်ႈၼႂ်းဝၢၼ်ႈၼႂ်းဝဵင်းၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းယႂႃႇငၢၼ်ႇၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈ ၸႂ်ႉၵူၼ်းမိူင်းဝဵင်းယႂႃႇငၢၼ်ႇ သူင်ႇႁေႃႇၶဝ်ႈၽၵ်းၸွၵ်းပၼ်ၵူႈဝၼ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၵူၼ်းပၢႆႈၽေးသိုၵ်း ၸမ် 300 ၵေႃႉ ပွၵ်ႈၶိုၼ်းႁိူၼ်းယေး ၼႂ်းၸႄႈဝဵင်းသီႇပေႃႉ မိူင်းယႆၼႆၶႃႈဢေႃႈ။ သိုၵ်းမၢၼ်ႈပွႆႇမၢၵ်ႇတီႈလႅၼ်လိၼ် မိူင်းယႆသီႇပေႃႉ တီႈဢၼ်သိုၵ်းၵူဝ်းၵၢင်ႉ ယူႇသဝ်းဝႆႉၼၼ်ႉသေလႄႈ ႁဵတ်းႁႂ်ႈၵူၼ်းမိူင်းမွၵ်ႈ 300 ၵေႃႉ လႆႈငိူင်ႉပၢႆႈၽေးသိုၵ်း ယၢမ်းလဵဝ်တႄႉၵေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးယဝ်ႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 1 2026 ၶၢဝ်းယၢမ်းၵၢင်ၼႂ် 10 မူင်းၶိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇတီႈႁိမ်းဝၢၼ်ႈသႅၼ်တေႃႇ ဢၼ်မီးၼိူဝ်သဵၼ်ႈတၢင်း ၸႄႈဝဵင်းမိူင်းယႆ ၵႂႃႇတၢင်းဝဵင်းသီႇပေႃႉၼႆၶႃႈ။ ႁဵတ်းႁႂ်ႈၵူၼ်းမိူင်းလႆႈငိူင်ႉပၢႆႈၽေးသိုၵ်း ယၢမ်းလဵဝ်ၼႆႉ ယွၼ်ႉပိူဝ်ႈပၢင်တိုၵ်းယဵၼ်လႄႈ ၵူၼ်းမိူင်းဢွၼ်ၵၼ်ပွၵ်ႈမိူဝ်းႁိူၼ်းၽႂ်မၼ်းၵႂႃႇၼႆၶႃႈ။ ၵူၼ်းပၢႆႈၽေး 300 ၵေႃႉၼႆႉ ပဵၼ်ၵူၼ်းဝၢၼ်ႈၼႃးပႅင်ၼႆၼေႃႈ၊ ဝၢၼ်ႈၼႃးမွင်၊ ၼွင်ၸူမ်ႉ၊ ၼမ်ႉမႅတ်ႇ၊ ပႅင်းယွင်ႇ ၸိူဝ်းၼႆႉသေလႄႈ ႁူဝ်ၵူၼ်းတေမီးယူႇ 274 ၵေႃႉ၊ ၽူႈၸၢႆး 90 ၵေႃႉလႄႈ ၽူႈယိင်း 184 ၵေႃႉၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ယွၼ်ႉပိူဝ်ႈႁိူဝ်းမိၼ်သိုၵ်းမၢၼ်ႈမႃးပွႆႇမၢၵ်ႇလႄႈ ၵူၼ်းဝၢၼ်ႈႁႃႈဝၢၼ်ႈ လႆႈငိူင်ႉပၢႆႈၽေးဝႆႉ တီႈႁူင်းႁဵၼ်းဝၢၼ်ႈပၢၼ်းၼႆႉၶႃႈ။ ၽၢႆႇသိုၵ်းမၢၼ်ႈဝႃႈ တေၵႂၢတ်ႇလၢင်ႉၼႃႈတီႈၼႆ မိူဝ်ႈၼၼ်ႉ ႁူင်းၸၢၵ်ႈၵိူဝ်ဝၢၼ်ႈၵေႃႈ လႆႈပိၵ်ႉဝႆႉ 5 ဝၼ်းၶႃႈ။ မိူဝ်ႈၼႆႉတႄႉၵေႃႈ ပိုတ်ႇၶိုၼ်းယဝ်ႉၶႃႈ။ ၵူၼ်းပၢႆႈၽေးသိုၵ်းၵေႃႈ ပွၵ်ႈမိူဝ်းယဝ်ႉၼႆၶႃႈ။ သိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ မိူဝ်းပၼ်ႇလဵပ်ႈၸွမ်းဝၢၼ်ႈ ႁိမ်းႁွမ်းထုင်ႉသႅၼ်တေႃႇသေလႄႈ ၶိုၼ်းသူင်ႇႁိူဝ်းမိၼ် Y-12 ၵႂႃႇပွႆႇမၢၵ်ႇတူၵ်းသႂ်ႇၼႂ်းထိူၼ်ႇ ႁိမ်းဝၢၼ်ႈၼမ်ႉၸမ် လႄႈ ဝၢၼ်ႈၼမ်ႉၵူမ်ႈ ဢမ်ႇယွမ်းႁႃႈလုၵ်ႈ။ ဢွင်ႈတီႈမၢၵ်ႇတူၵ်းသႂ်ႇၼၼ်ႉ ႁၢင်ႇၵႆၵၼ်တင်းဝၢၼ်ႈသႅင်ၵႅဝ်ႉ မွၵ်ႈ 10 လၵ်းၼႆႉၵူၺ်း။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 1 2026 ဝႃႈ လွင်ႈၶွမ်ႇမသျိၼ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ် ပိုတ်းယိုဝ်းၼႂ်းၸႄႈဝဵင်းသီႇပေႃႉ လႄႈ ၸုမ်းႁဵတ်းၵၢၼ်ၽိတ်းမၢႆမီႈ ၸုမ်းဢၼ်ၵဵဝ်ႇၶွင်ႈၵႂၢတ်ႇလၢင်ႉၼႂ်းပိုၼ်ႉတီႈ ယိုဝ်းၵွင်ႈၸိူဝ်းၼၼ်ႉ ဢမ်ႇၵဵဝ်ႇၶွင်ႈၵၼ်တင်း SSPP ၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ သိုၵ်းမၢၼ်ႈၼႆႉၵေႃႈ ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 11 လိူၼ်ထူၼ်ႈ 1 2026 ၼၼ်ႉဝႃႈ ဝၢႆးလင်ပွႆႇမၢၵ်ႇတီႈၼႂ်းပိုၼ်ႉတီႈ ၼႂ်းၸႄႈဝဵင်းမိူင်းယႆယဝ်ႉ တီႉၺွပ်းလႆႈၶိူင်ႈၶူဝ်းၸႂ်ႉသွႆ ၼႂ်းၵၢၼ်လႅၼ်ၵိၼ်ငိုၼ်းဢွၼ်ႊလၢႆႊ ၵျႃးၽႅၼ်ႉ လႄႈ ၶိူင်ႈႁဵတ်းဢွၵ်ႇယႃႈမဝ်းၵမ်ၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ၵႂၢတ်ႇလၢင်ႉၼႃႈလိၼ် တီႈတၢင်းၼႂ်းၸႄႈဝဵင်းသီႇပေႃႉ ထုင်ႉၼမ်ႉလၼ်ႈ မိူဝ်ႈၼႂ်းဝၼ်းထီႉ 8 ၼၼ်ႉၵေႃႈ သိုၵ်းမၢၼ်ႈ ယိုဝ်းသိမ်းဢဝ်လႆႈ ၶိူင်ႈၶွမ်ႇပိဝ်ႇတႃႇ 53 လုၵ်ႈ၊ ၾူၼ်း 11 လုၵ်ႈ လႄႈ သတၢၼ်ႇလိင်ႉ ႁႃႈလုၵ်ႈ ထူပ်းႁၼ်ဢွင်ႈတီႈႁုင်ယႃႈမဝ်းၵမ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၵူၼ်းပၢႆႈၽေးသိုၵ်း ၸမ် 300 ၵေႃႉၼႆၶႃႈ ယွၼ်ႉပိူဝ်ႈသိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈ ၸႄႈဝဵင်းသီႇပေႃႉ လႄႈ မိူင်းယႆၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။